မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ၸႄႈၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 10 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတီႈၼေႇပျီႇတေႃႇ ဝႃႈၼင်ႇၼႆၶႃႈ။ ပၢင်ၵႅဝ်ႈလိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၶွပ်ႈတဵမ် 8 ပီ ၸတ်းႁဵတ်းတီႈၼေႇပျီႇတေႃႇ ဝႃႈၼင်ႇၼႆၶႃႈ။ ပၢင်ၵႅဝ်ႈတႃႇမၢႆတွင်း ၼႂ်းဝၼ်းၶွပ်ႈၶူပ်ႇ 8 ပီတဵမ် လိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼၼ်ႉ လႆႈၸတ်းႁဵတ်းၵႂႃႇတီႈဝဵင်းလူင်ၼေႇပျီႇတေႃႇသေ ၽူႈမီးပုၼ်ႈၽွၼ်း ၼႂ်းတပ်ႉမတေႃႇ ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၵမ်ႈၽွင်ႈ ပႃႇတီႇၵၢၼ်မိူင်းၵမ်ႈၽွင်ႈ ပုၵ်ႉၵူဝ်ႇ ၵိုင်ႇထိူၵ်ႈၶဝ်ႈႁူမ်ႈလႄႈ ၸိုင်ႈမိူင်းဢၼ်ႁူမ်ႈပဵၼ်သၢၵ်ႈသေႇ လၢႆလၢႆမိူင်းၶဝ်ႈႁူမ်ႈ ဝႃႈၼင်ႇၼႆၶႃႈ။ ၼႂ်းဝၼ်းထီႉ 15 လိူၼ်ထူၼ်ႈထီႉ 10 ပီ 2023 လိူၼ် 11 မႂ်ႇ 1 ၶမ်ႈ ပီတႆး 2117 ၼီႈၼႆႉ ယွၼ်ႉပိူဝ်ႈဝႃႈ ၶွပ်ႈတဵမ်ဝၼ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼႆလႄႈ လွင်ႈဝႃႈ လိၵ်ႈႁူမ်ႈမၢႆ NCA တိုၵ်ႉလိပ်းၶီး ဢမ်ႇပႆႇလူႉလႅဝ်ၼႆၼၼ်ႉ ၾၢႆႇတပ်ႉမတေႃႇ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်း လႆႈၶတ်းၸႂ်ႁူမ်ႈၵၼ်သေ ၸတ်းႁဵတ်းပဵၼ် ပၢင်ၵႅဝ်ႈမၢႆတွင်း လိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA မႃး ၼင်ႇမီးတီႈပွင်ႇလွၼ်ႉမွၼ်း ဝႃႈၼင်ႇၼႆၶႃႈ။ ၼႂ်းပၢင်ၵႅဝ်ႈမၢႆတွင်း ဝၼ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းႁူၵ်းၸုမ်း မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ မုၵ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ ၸုမ်းတီႇမူဝ်ႇၶရႄႇတိၵ်ႉလႃးႁူႇ LDU၊ တပ်ႉသိုၵ်းယၢင်း DKBA၊ တပ်ႉသိုၵ်းယၢင်းငမ်းယဵၼ် KNLA၊ KNU၊ KNLA PC၊ ပႃႇတီႇပူတ်းပွႆႇမိူင်းရၶႅင်ႇ ALP သေ လႆႈႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇပႃး ၼႂ်းဝၼ်းပၢင်ၵႅဝ်ႈမၢႆတွင်း လိၵ်ႈႁူမ်ႈမၢႆ NCA ၶွပ်ႈတဵမ် 8 ပီ ၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၼၼ်ႉ လႆႈသပ်းလႅင်းၼႄ ဝၼ်းတႄႇလႆႈလူင်းလၢႆးမိုဝ်းႁူမ်ႈၵၼ် ဝၼ်းထီႉ 15 လိူၼ်ထူၼ်ႈ 10 ပီ 2023 ပၢၼ်လူင်ပွင်ၸိုင်ႈ ၸွမ်ၸိုင်ႈ ဢူးတဵင်းသဵင်ႇ ဢၼ်ပႃးၽူႈၼမ်းလူင်ပွင်ၸိုင်ႈ ၾၢႆႇတပ်ႉမတေႃႇ ၾၢႆႇသၽႃးၸိုင်ႈမိူင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လႆႈလူင်းလၢႆးမိုဝ်းမႃး ပဵၼ်ပုၼ်ႈတႃႇလွင်ႈလိၵ်ႈႁူမ်ႈမၢႆ ၵိုတ်းတိုၵ်းၸိုင်ႈမိူင်း NCA ဢၼ်လႆႈၸႂ်ႉၶၢဝ်းယၢမ်း 2 ပီ တင်းၾၢႆႇၵေႃႇမတီႇၵေႃႇသၢင်ႈလွင်ႈငမ်းယဵၼ် လူင်ပွင်ၸိုင်ႈ ၾၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူမ်ႈၵၼ်တႅမ်ႈပဵၼ်မႃးလႄႈ လိၵ်ႈႁူမ်ႈမၢႆ ဢၼ်ၸၼ်ႉသုင် ပဵၼ်တၢင်းၵၢၼ်ဢၼ်ၼိုင်ႈ ဝႃႈၼင်ႇၼႆဢေႃႈ။ လိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼႆႉၼေႃႈ ပဵၼ်လိၵ်ႈႁူမ်ႈမၢႆ ၵိုၵ်းပိုၼ်းၸိုင်ႈမိူင်းႁူမ်ႈတုမ်ဢၼ်ၼိုင်ႈ မိူၼ်ၼင်ႇ လိၵ်ႈႁူမ်ႈမၢႆပၢင်လူင် 1947 သေ ပဵၼ်ပိုၼ်ႉထၢၼ် တႃႇတေထုင်ႉမေႃႈ ၽေႃးၵႂၢမ်းၵၼ် ၼႂ်းၸိူဝ်ႉၸၢတ်ႈလႄႈ တႃႇၵေႃႇတင်ႈၸိုင်ႈမိူင်းႁူမ်ႈတုမ် ၾႅတ်ႇတရႄႇပႃး လႆႈၸီႉၸမ်ႈၼႄပႃး လွင်ႈၶွင်ႉၶမ်ၵၢၼ်ၽေႃႇၼမ်ႉ ၼႄတူဝ်လိၵ်ႈႁူမ်ႈမၢႆ NCA ဝၢႆးလင် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းႁူမ်ႈတုမ်လႅၵ်ႈလၢႆႈ ၼႂ်းပီ 2021 လိူၼ်ထူၼ်ႈထီႉ 2 ဢၼ်ႁဵတ်းႁႂ်ႈ လွင်ႈၸိုင်ႈမိူင်းဢမ်ႇၼိမ်သဝ်း လွင်ႈၸုမ်းယိပ်းၵွင်ႈၵၢင်ႇၼမ်တိူဝ်းမႃး ၸိူဝ်းၼႆႉၼႆဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼႆႉၶႃႈ လွင်ႈလႆႈယိမ်းမၼ်ႈဝႆႉ လွၼ်ႉၵႅၼ်ႇလိၵ်ႈႁူမ်ႈမၢႆ NCA သၢမ်ၶေႃႈ ပၼ်ႁႃၵၢၼ်မိူင်းၼႆႉ ႁႂ်ႈဢဝ်ၵၢၼ်မိူင်းသေၵႄႈလိတ်ႈ ႁႂ်ႈပဵၼ်မႃးပၢင်ဢုပ်ႇဢူဝ်းၵၢၼ်မိူင်း ဢၼ်မီးတီႈပွင်ႇလႄႈ ၸိူဝ်းဢၼ်ၵဵဝ်ႇၶွင်ႈတင်းမူတ်း ၶဝ်ႈႁူမ်ႈပႃး ႁႂ်ႈၵႅတ်ႇၶႄႁႄႉၵင်ႈၵူၼ်းမိူင်း ၸိူဝ်းၼႆႉသေၵေႃႈ ၶတ်းၸႂ်ႁဵတ်းသၢင်ႈမႃး ဢမ်ႇထၢတ်ႇဢမ်ႇဝၢႆးလႄႈ လႆႈတိုၵ်းသူၼ်းပႃး လၢႆပႃႈလၢႆၾၢႆႇ ႁႂ်ႈလႆႈႁူမ်ႈၵၼ်ၵႄႈလိတ်ႈပၼ်ႁႃ ငဝ်းလၢႆးမိူင်းႁူမ်ႈတုမ် ၼင်ႇႁိုဝ်တေဢမ်ႇႁၢင်ႈႁၢႆႉလိူဝ်ၵဝ်ႇ ယူႇတီႈၵဵဝ်ႇၶွင်ႈၶႃႈၼေႃႈ ၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈလႆႈႁဵတ်းသၢင်ႈပၼ်ငဝ်းလၢႆး တႃႇတေၵႄႈလိတ်ႈပၼ်ႁႃၵၢၼ်မိူင်း ႁႂ်ႈပွႆႇပၼ်ၵူၼ်းၸိူဝ်းဢၼ်လႆႈထုၵ်ႇတီႉၺွပ်းဝႆႉတင်းသဵင်ႈ ႁႂ်ႈလူတ်းယွမ်းၵိုတ်းယိုတ်းပၼ်ႁႃ လွင်ႈၵေႃႇၵၢၼ်ႁၢႆႉယၢမ်းလဵဝ်သေ ပၼ်ႁႃၵၢၼ်မိူင်း ဢၼ်လႆႈထူပ်းၺႃးယၢမ်းလဵဝ်ၼႆႉ ႁႂ်ႈလႆႈၸႂ်ႉလၢႆးငမ်းယဵၼ် ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်သေၵေႃႈ ၵႄႈလိတ်ႈၵႂႃႇ ဝႃႈၼႆဢေႃႈ။ ၼႂ်းဝၼ်းပၢင်ၵႅဝ်ႈ မၢႆတွင်းလိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼႆႉ ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း RCSS/SSA ၼႃႇယၵ မုၵ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း ၶုၼ်ဢွၵ်ႉၵႃႇ ႁူဝ်ပဝ်ႈၵေႃႉၵဝ်ႇ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸေႃးမူႇတူး သေႇၽူဝ်း ၵႅမ်ႁူဝ်ပဝ်ႈ တပ်ႉ သိုၵ်းလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF ယႄႈပေႃႇတၢၼ်ႇၶႄႇ ဢေႇ ၽူႈမီးပုၼ်ႈၽွၼ်းၸၼ်ႉသုင် တၢင်တူဝ်မူႇၸုမ်းၽႂ်မၼ်းသေ ၶဝ်ႈႁူမ်ႈဝႃႈၼႆၶႃႈ။ ပၢင်လူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼႆႉ ပဵၼ် ၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2015 မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းပႅတ်ႇၸုမ်း ၾၢႆႇလူင်ပွင်ၸိုင်ႈ ဢူးတဵင်းသဵင်ႇ ၽူႈၵွၼ်းသိုၵ်းတပ်ႉမတေႃႇ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ၾၢႆႇသၽႃးၸိုင်ႈမိူင်း ၾၢႆႇပႃႇတီႇၵၢၼ်မိူင်း ပုၵ်ႉၵူဝ်ႇၽူႈၵိုင်ႇထိူၵ်ႈ ၶဝ်ႈႁူမ်ႈပႃး ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၸုမ်းမိူင်းဝၼ်းတူၵ်း EU မိူင်းထႆး မိူင်းၶႄႇ မိူင်းဢိၼ်းတီးယႃး မိူင်းၸပၢၼ်ႇ ၶဝ်ႈႁူမ်ႈပဵၼ်သၢၵ်ႈသေႇသေ လူင်းလၢႆးမိုဝ်းၸွမ်းၵၼ်ၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းတီႈဢၼ်ပိူၼ်ႈဢုပ်ႇဢူဝ်းၵၼ်ၵႂႃႇတီႈၼေႇပျီႇတေႃႇၼႆႉတႄႉၵေႃႈ တေပဵၼ်ၸိူင်ႉၼင်ႇၼႆၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၼင်ႇၼႆၶႃႈ။ ဢေႃႈၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်ပီ 2023 ယဝ်ႉၶႃႈၼေႃႈ။ ၶၢဝ်းယၢမ်းၵေႃႈ ဝႆးၼႃႇၼႆၶႃႈၼႃႇ။ NCA ၼႆႉၵေႃႈ မီးဢႃႇယုဢသၢၵ်ႈၼႆႉ 8 ပီယဝ်ႉၼႆၼေႃႈ။ 8 ပီ ၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2023 ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေယဝ်ႉလႄႈ ၵမ်းၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း တၢင်းႁူႉတၢင်းႁၼ်ဢိတ်းၼိုင်ႈၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၼႆၼေႃႈ ၼႂ်းတွၼ်ႈၼႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆတီႈလၢႆလၢႆတွင်ႉၵေႃႈ ၼမ်ႉထူမ်ႈၶႃႈၼေႃႈ ၾူၼ်တူၵ်း။ ပေႃးဝႃႈၾူၼ်တူၵ်း ၼမ်ႉထူမ်ႈယဝ်ႉၼႆ ဢမ်ႇၸႂ်ႈၶႃႈ ၼမ်ႉၼႆႉ မၼ်းၵေႃႈတေမီးဝႆႉၸွမ်းပိုၼ်ႉလိၼ်။ ပေႃးမီးဝႆႉၸွမ်းပိုၼ်ႉလိၼ် ၼၼ်ႉၸိူင်ႉၼႆၼႆ ႁဝ်းၶႃႈတေၵႆႉၵႂႃႇယဵပ်ႇၺႃး။ ပေႃးဝႃႈႁဝ်းၶႃႈၵႂႃႇယဵပ်ႇၵႂႃႇၺႃး ၵႂႃႇတဝ်ႈၺႃးယဝ်ႉ ပေႃးၼႆၸိုင် ႁဝ်းၶႃႈတေၸၢင်ႈၺႃး ၼမ်ႉၶူပ်း။ ဢၼ်ၼႆႉၵေႃႈ ပဵၼ်တၢင်းပဵၼ်ဢၼ်ၼိုင်ႈၶႃႈၼႃႇ။ ၶဝ်ႁွင်ႉဝႃႈ ၼမ်ႉၶူပ်းတိၼ်ၼႆၶႃႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ တိၼ်ပဵၼ်ႁေႃၼၼ်ႉၶႃႈယဝ်ႉၼေႃႈ။ လၢႆလၢႆၵေႃႉလႅပ်ႈတေယၢမ်ႈပဵၼ်ယူႇ။ ပေႃးဝႃႈၵႂႃႇၺႃးၼမ်ႉၼႆၵေႃႈ တေပဵၼ်တိၼ်သႅပ်ႇတိၼ်ၸဵပ်းၼႆၼေႃႈ။ ႁဝ်းၶႃႈမႃးတူၺ်းဝႃႈ ႁဝ်းသမ်ႉတေလႆႈႁႄႉၵင်ႈၸိူင်ႉႁိုဝ်ႁဵတ်းၼႆၼေႃႈ။ ႁဝ်းၶႃႈလူဝ်ႇငိူင်ႉဝႄႈ ယႃႇပေၵႂႃႇပႆၼႂ်းၼမ်ႉၼၼ်ႉၼႃႇၼေႃႈ။ ယႃႇပေၵႂႃႇပႆၼႂ်းၼမ်ႉ။ ပေႃးမိူၼ်ၸိူင်ႉဝႃႈ ၾူၼ်တူၵ်းလူင်းမႃး ၼမ်ႉၶၢင်ႉၶမ်ဝႆႉလႄႈၸိူင်ႉၼႆၼေႃႈ ယႃႇပေၵႂႃႇတဝ်ႈၼႂ်းမၼ်းၼႆၶႃႈဢေႃႈ။ သင်ၸိူင်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈယဝ်ႉၼႃႇ ႁဝ်းတိုၼ်းတေလႆႈပႆလတ်းၵႂႃႇတီႈ မီးၼမ်ႉၶင်ဝႆႉၼၼ်ႉယဝ်ႉဝႃႈၼႆ ႁဝ်းၶႃႈထုၵ်ႇလီလႆႈသႂ်ႇပၼ် သွၵ်ႉတိၼ်ဢူတ်ႇၼႆၼေႃႈ တီႈဢၼ်တေႁႄႉၼမ်ႉလႆႈၼၼ်ႉၼႆၶႃႈဢေႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇတဝ်ႈၼမ်ႉမႃးယဝ်ႉၼေႃႈ ႁဝ်းပႆမႃးဢမ်ႇၸၢင်ႈႁိုဝ်ႁဵတ်းယဝ်ႉၼၼ်ႉၼႃႇၼေႃႈ ၺႃးၼမ်ႉၼႆၵေႃႈ ႁဝ်းလူဝ်ႇလႆႈၶတ်းၸႂ်လၢင်ႉတိၼ်ႁဝ်းၼၼ်ႉၵမ်းလဵဝ်။ ပေႃးယဝ်ႉၵေႃႈ ပေႃးဝႃႈလၢင်ႉတိၼ်ႁဝ်းၵေႃႈ လူဝ်ႇလႆႈၸဵတ်ႉပၼ်ၵမ်းလဵဝ်ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်တၢင်းပဵၼ်တိၼ် ၼင်ႇႁိုဝ်တိၼ်ႁဝ်းၶႃႈတေဢမ်ႇပဵၼ်ႁေႃၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉပွတ်းဢွၼ်ႇတွၼ်ႈၼိုင်ႈ မႃးၾၢၵ်ႇတွၼ်ႈပၼ်ပီႈၼွင်ႉႁဝ်း ၼႂ်းတွၼ်ႈလၢႆးၵၢၼ်ဢၼ်ၼႆႉၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တွင်ႈတၢင်ႇမႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။